ဢတိၵ်ႈၶျေး ဢမ်ႇၸႂ်ႈၵူၺ်းၼႃႇ။ ၼႆႉ ၽဝၵူၼ်းၼၼ်ႉၼႆႉ ပဵၼ်ၽဝသင်ၵေႃႈ သီႇ သွင် သၢမ်။ ႁဵတ်းႁိုဝ်လႄႈဝႃႈပဵၼ် သီႇ သွင် သၢမ်ၼႆ ႁဝ်းမႃးဝူၼ်ႉတူၺ်းလႄႈ ၽဝၵူၼ်းႁဝ်း ၽႂ်သေဢမ်ႇဝႃႈ ပေႃးဝႃႈၵိူတ်ႇမႃးယဝ်ႉၼႆ ယႂ်ႇမႃးတၢၼ်ႇတၢၼ်ႇၼႆ ၵူၼ်းႁဝ်းၼႆႉ ၸွင်ႇႁဝ်းဢမ်ႇလႆႈၵၢၼ်းဢွၼ်တၢင်းႁိုဝ်။ ႁဝ်းၵၢၼ်းၼႆႉ တိၼ်ႁဝ်းသွင်ၶွၼ် မိုဝ်းႁဝ်းသွင်ၶွၼ် လႆႈတႄႇၼၼ်ႉၼႆမႃးၼႆ ၽဝႁဝ်းဢၼ်ၵႂႃႇၵႂႃႇပႆပႆၼႆႉ ႁဝ်းဢမ်ႇဢဝ်တူဝ်သီႇႁိုဝ်။ ၼႆႉပဵၼ်သီႇဝႃႈၼႆ။ သီႇၼႆႉ ႁဝ်းလႆႈၵၢၼ်းသီႇၶႃလူး၊ ႁဝ်းပဵၼ်ၵူၼ်းသီႇၶႃမူတ်းယဝ်ႉလူး၊ မိူဝ်ႈႁဝ်းၵေႃႈလဵၵ်ႉၼၼ်ႉၸႃႉ။ ၸွင်ႇႁဝ်းပႃးၸၢင်ႈၸုၵ်း၊ ၸၢင်ႈၸုၵ်းလူးၼႆႉ ပဵၼ်ၵူၼ်းသီႇၶႃၼႆႉၼေႃႈ။ ၵၢၼ်းငူမ်ႇၵၢၼ်းငၢမ်ႇႁေ မူထူမႃထႃႁေ ပေႃးဝႃႈႁဝ်းလႆႈတီႈၸိူင်ႉၼၼ်မႃးၵူႈၵေႃႉၼႆႉ ၵမ်းၼႆႉ ပေႃးယႂ်ႇမႃးဢိတ်းၼေႃႈၼႆ ပိူၼ်ႈဢဝ်ႁဝ်းတဵင်ႈတဵင်ႈၸုၵ်းၸုၵ်းၼႆ ၵမ်းၼႆႉ မေႃၸုၵ်းမႃးလွႆးလွႆးၼႆ သီႇၶႃႁဝ်းၼၼ်ႉ ပႅတ်ႈယဝ်ႉ ၵမ်းၼႆႉ သွင်ၶႃၼေႃႈ။ ၸွင်ႇႁဝ်းဢမ်ႇၸုၵ်းႁေ ပႆသွင်ၶႃ ၵမ်းၼႆႉ ပႆၵေႃႈပႆ ဢႅၼ်ႇၵေႃႈဢႅၼ်ႇ လႅၼ်ႈၵေႃႈလႅၼ်ႈၼႆ ၵမ်းၼႆႉ ဢဝ်သွင်ၶႃၼႆႉ ပႆႁေ ၵႂႃႇၵႂႃႇမႃးမႃး ႁႃမဵဝ်းၼိုင်ႈ ႁႃမဵဝ်းသွင် ယူႇၼႂ်းၽဝ ၵူၼ်းမီးၵေႃႈယဝ်ႉ ၵူၼ်းၽၢၼ်ၵေႃႈယဝ်ႉ လၢၼ်ၸဝ်ႈၽႃႉၵေႃႈယဝ်ႉ ၶုၼ်ႁေႃၶမ်းၵေႃႈယဝ်ႉ လုၵ်ႈသိုၵ်းၵေႃႈယဝ်ႉ ၼႆ ၵၢၼ်ၽႂ်ၵၢၼ်မၼ်း ၸွၵ်းၵႃႈၵူႈလွင်ႈၼႆ ဢၼ်ယူႇၼႂ်း ၽွင်းမိူဝ်ႈယူႇၼႂ်းသွင်ၶႃၼႆႉၼေႃႈ ၽွင်းမိူဝ်ႈယူႇၼႂ်းပၢၼ်သွင်ၼႆႉ ၽွင်းမိူဝ်ႈတိုၵ်ႉတဝ်ႉလႆႈသွင်ၶွၼ်ယူႇၼႆႉ ၼႆႉႁဝ်းလူဝ်ႇလႆႈမေႃႁဵတ်း ၽဝၶႅၵ်ႇႁဝ်း ႁႂ်ႈမၼ်းမီးၵႃႈၶၼ်။ ႁဝ်းယူႇတီႈမိူင်းၵူၼ်းၼႆႉ မိူၼ်ၼင်ႇ ယၢၼ်သိုပ်ႇတၢင်းၸႅၵ်ႇၼႆၼၼ်ႉ တၢင်းၼႆႉမၼ်းၸႅၵ်ႇလႆႈၵူႈတၢင်းဝႃႈ ယူႇတီႈၽဝမိူင်းၵူၼ်းၼႆႉ ၶႂ်ႈလူင်းၵႂႃႇ ၸႅၵ်ႇႁေလူင်းၵႂႃႇမိူင်းငရၢႆးၵေႃႈလႆႈဝႃႈၼႆ ၸွင်ႇလႆႈဢမ်ႇလႆႈ ၸွင်ႇၶႂ်ႈၵႂႃႇ ၸိူဝ်းတၵ်ႉသဵင်ၼၼ်ႉလႃႇ ၸွင်ႇၶႂ်ႈၵႂႃႇတၢင်းတႂ်ႈ ဢမ်ႇၶႂ်ႈၵႂႃႇၼႃႇ။ ယူႇတီႈၽဝမိူင်းၵူၼ်းၼႆႉ ၶႂ်ႈလူင်းၵႂႃႇတၢင်းတႂ်ႈၵေႃႈလႆႈ ၶႂ်ႈၶိုၼ်းမႃးၶိုၼ်း ယူႇၶိုၼ်းမိူင်းၵူၼ်းၵေႃႈလႆႈၼႆႉ မၼ်းပဵၼ်တီႈတၢင်းၽႄ မိူင်းၵူၼ်းႁဝ်းၼႆႉ။ သမ်ႉလုၵ်ႉတီႈမိူင်းၵူၼ်းၼႆႉ ၶႂ်ႈၵႂႃႇတီႈသုၵတိ ၶႂ်ႈၵႂႃႇမိူင်းၽီၵေႃႈလႆႈ ၶႂ်ႈၵႂႃႇၼိပ်ႉပၢၼ်ႇၵေႃႈလႆႈၼႆႉ မိူင်းၵူၼ်းႁဝ်းၼႆႉ မၼ်းပဵၼ်တၢင်းၸႅၵ်ႇဢႃႈ။ ႁဝ်းပဵၼ်ၶႅၵ်ႇႁႂ်ႈမႃးၽႅဝ် ပဵၼ်ၶႅၵ်ႇၵူၼ်းႁႂ်ႈမႃးၽႅဝ်ၼႆႉၼႆႉ ႁဝ်းဢမ်ႇၸႂ်ႈဝႃႈ မၼ်းမိူၼ်တၢင်ႇၸိူဝ်ႉတၢင်ႇမဵဝ်း မၼ်းမိူၼ်သတ်းတိရိတ်ႉသၢၼ်ႇၸိူဝ်းၼၼ်ႉ။ ႁဝ်းပဵၼ်ၽဝၵူၼ်းၼႆႉ ႁဝ်းမီးၵႃႈၶၼ် ယွၼ်ႉပိူဝ်ႈသင် ၵူၼ်းႁဝ်းၼႆႉ မၼ်းပဵၼ်တီႈႁဵတ်းၼႃႇ မၼ်းမီးၺၢၼ်ႇၼေႃႈ မၼ်းမီးၺၢၼ်ႇ မေႃဝူၼ်ႉသၢင်ႈႁၢင်ႈပွင်ၼႃႇ။ ပေႃးဝႃႈပဵၼ်တူၺ်းႁဵတ်းၶဝ် ဢႃးႁဵတ်းၶဝ်ၸိူဝ်းၼၼ်ႉတႄႉ ၶဝ်ဢမ်ႇမီးၺၢၼ်ႇတႃႇတေႁူႉၸၵ်းၽွၼ်းလီၽွၼ်းၸႃႉ။ ၶဝ်မီးတၢင်းႁူႉၸိူင်ႉႁိုဝ် ၶဝ်မီးတၢင်းႁူႉ မေႃၵိၼ်ၼႄ မေႃၼွၼ်းၼႄ မေႃမူၼ်ႈၽွၵ်ႇႁေၼႃႇ ၶဝ်ႁူႉသၢမ်ဢၼ်ၼႆႉၵူၺ်း။ ၽဝသတ်းတိရိတ်ႉသၢၼ်ႇၼၼ်ႉ ၵူၼ်းႁဝ်းၵေႃႈ မေႃၵိၼ်ၼႄ မေႃၼွၼ်းၼႄ မေႃမူၼ်ႈၽွၵ်ႇႁေၵူၺ်း ဢမ်ႇၵႃး ႁဝ်းသမ်ႉမီးၸႂ်ဢွၵ်ႇမႃးႁင်းထႅင်ႈ ဢွၵ်ႇၸႂ်မေႃႁဵတ်းၵၢၼ်လီၼႆႉ ႁဝ်းသႃႇသေ သတ်းတိရိတ်ႉသၢၼ်ႇၼႆႉ ႁဝ်းသႃႇဢၼ်ၼႆႉ။ ပေႃးဝႃႈႁဝ်းသမ်ႉတေယူႇမူထူမႃႇထႃႇ ၽဝၶႅၵ်ႇပၢၼ်ၵူၼ်းႁဝ်းၼႆႉႁေ ႁဝ်းသမ်ႉမူၼ်ႈၸွမ်းသၢမ်ဢၼ်ၼၼ်ႉၵူၺ်း ၵိၼ်ၼႄ ၼွၼ်းၼႄ ၽွၵ်ႇႁေ သၢမ်ဢၼ်ၼႆႉၵူၺ်းၼႆ ႁဝ်းၼႆႉ တင်းသတ်းၼႆႉ ဢမ်ႇပေႃးပိူင်ႈၵၼ်ၼႃႇ ၸွင်ႇပိူင်ႈ ဢမ်ႇပိူင်ႈ ဢမ်ႇပိူင်ႈ။ ႁဵတ်းၼၼ်ၼႆ ပေႃးထိုင်ၶိင်ႇမၼ်းၼႆၵေႃႈ ယၢၼ်သိုပ်ႇတၢင်းၸႅၵ်ႇႁေၵႂႃႇပႅတ်ႈၼႆၵေႃႈ ၸွမ်းၼင်ႇၽြႃးပဵၼ်ၸဝ်ႈႁေႃးဝႃႈ ၵူၼ်းတၢႆ 100,000 ၽီတၢႆ 100,000 ႁႂ်ႈၶိုၼ်းပႅၼ်ၼႆ ၽႅဝ်မႃးမိူင်းၵူၼ်းသုၵတိၼိုင်ႈၵေႃႉ မိူင်းၽီသုၵတိၼိုင်ႈၵေႃႉၼႆ မီးဢၼ်ဝႃႈၼၼ်။ ပေႃးဝႃႈ မေႃဢဝ်ၼမ်ႉတွၼ်းမၼ်းၼႆတႄႉ မႃးပဵၼ်ၶႅၵ်ႇမိူင်းၵူၼ်းၼႆၵေႃႈ တေလႆႈဝႃႈပဵၼ်ၶႅၵ်ႇၼၵ်းၼမ်ႉၼၵ်းလိၼ် ဝႃႈၼႆ။ ၶႅၵ်ႇသင်ၵေႃႈ ၶႅၵ်ႇၼၵ်းၼမ်ႉၼၵ်းလိၼ်ပႅတ်ႈၵူၺ်းၼႆ။ မႃးပဵၼ်ၽုၼ်ႇ ႁဵတ်းႁႂ်ႈ ၼင်လိၼ်မိူင်းၵူၼ်းႁဝ်း ယႂ်ႇသုင်မႃး ၶိုၼ်ႈသုင်မႃးတိၵ်းတိၵ်းၵူၺ်းၼႆ။ ယႃႇပေႁႂ်ႈမၼ်းပဵၼ်ၼၼ်ၼႆ။ ပေႃးဝႃႈၵူၼ်းႁဝ်း ႁဝ်းလႆႈမႃးၼႆၼႆႉ မၼ်းမီးၵႃႈၶၼ်တႄႉတႄႉၼႆ။ ၸွင်ႇမီးၵႃႈၶၼ် မီးၵႃႈၶၼ်ၼေႃႈ။ မီးၵႃႈၶၼ်ၼၼ်ႉ ႁဝ်းယႃႇပေႁႂ်ႈမၼ်းလႆႈသုမ်းလၢႆၼႆ ႁဝ်းလူဝ်ႇလႆႈမေႃ ႁဵတ်းသၢင်ႈႁၢင်ႈပွင်။ ပေႃးမိူဝ်ႈႁဝ်းတိုၵ်ႉၽႅဝ်တီႈသွင်ၼႆႉ သီႇတႄႉ ႁဝ်းပူၼ်ႉဢဝ် ဢမ်ႇပူၼ်ႉၼႃႇ။ သီႇယဝ်ႉသွင် သွင်ယဝ်ႉ တေၶိုၼ်းမႃးသၢမ်ၼႆႉ။ ပေႃးမိူဝ်ႈႁဝ်းတိုၵ်ႉယူႇၼႂ်းသွင်ၼႆႉ ၼေႃႈ ယူႇၼႂ်းသွင်တိၼ်ႁဝ်း ၵႂႃႇလႆႈပႆႁွတ်ႈ ႁဵတ်းသၢင်ႈႁၢင်ႈပွင်လႆႈၵူႈမဵဝ်း ၶႂ်ႈၵႃႉလႆႈ ၶႂ်ႈၶၢႆလႆႈ ၶႂ်ႈဢႅၼ်ႇလႆႈ ၶႂ်ႈလႅၼ်ႈလႆႈ ၶႂ်ႈႁဵတ်းသင်ၵႂႃႇတၢင်းလႂ် ၵႂႃႇလႆႈပႆႁွတ်ႈယူႇၼၼ်ႉၼႆ။ ၽွင်းမိူဝ်ႈၸိူင်ႉၼႆၼႆႉ ႁဝ်းလူဝ်ႇဢဝ်ၼမ်ႉတွၼ်းၵူၼ်းႁဝ်းၼႆႉ ၼမ်ႉတွၼ်းၵူၼ်းႁဝ်းၼႆႉ မၢႆၼိုင်ႈၼႆႉ ပဵၼ်ဢီႈသင်ၼႆ လူဝ်ႇႁဵတ်းၵၢၼ်လီၼႆႉၼမ်ၼမ် ဝႃႈၼႆ။ ၵၢၼ်လီၼႆႉ တေလႆႈႁဵတ်းဢေႇဢေႇဢႃႈ ႁဵတ်းၼမ်ၼမ်ဢႃႈ။ ၵၢၼ်လီၼႆႉ ႁဝ်းလူဝ်ႇလႆႈႁဵတ်းၼမ်ၼမ်ၼႆ တႄႉဝႃႈ ဢၼ်ၵၢၼ်လီ ဢၼ်ၸၼ်ႉသုင်သေပိူၼ်ႈၼႆၼႆႉ သမ်ႉပဵၼ်ၵၢၼ်ၼင်ႇၼႆ ပဵၼ်ၵၢၼ်ဝိပသ်သၼႃႇၼႆၼႆဝႃႈ။ ၵၢၼ်လီဢၼ်ၸၼ်ႉသုင်သေပိူၼ်ႈၼႆႉ ပဵၼ်ၵၢၼ်သင်ၵေႃႈ ၵၢၼ်ဝိပသ်သၼႃႇၼႆ။ ယၢမ်းလဵဝ် ယေႃးၵီႇႁဝ်းၶဝ် ဢွၼ်ၵၼ်မႃးၶဝ်ႈဝၼ်းယၢဝ်းဢေႈ ႁဵတ်းၵၢၼ်ဝိပသ်သၼႃႇတြႃးၼႆ ဢၼ်ၼႆႉ လီၸူမ်းၸွမ်းယေႃးၵီႇႁဝ်းၶဝ်တႄႉတႄႉၼေႃႈ လီၸူမ်းၸွမ်းဢႃႈၼႆ။ ပေႃးဢဝ်ၵႂၢမ်းမႄႈႁဝ်းဝႃႈ ဢေႃႈ ၵူၼ်းတေမႃးႁဵတ်းၵၢၼ်တြႃးၼႆၼႆ လီၸူမ်းၸွမ်းၶဝ်တႄႉတႄႉၼႆဝႃႈၼႆ။ ယွၼ်ႉပိူဝ်ႈသင်ၼႆ ပေႃးဝႃႈၶဝ်မႃးႁဵတ်းယဝ်ႉၼႆၵေႃႈ ၶဝ်တေႁူႉပွင်ႇတြႃးႁေ ၸၢင်ႈႁွတ်ႈထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇၵႂႃႇ ၸၢင်ႈတေသိမ်းလႆႈၽဝသင်ႇၶႃႇရလူင်ၼႆႉၵႂႃႇၼႆ ၼႆႉလီႁူမ်ၸူမ်းဢိူဝ်ႈၼႆ ၼႆႉလီႁူမ်ၸူမ်းၸွမ်းဝႃႈ ၵူၼ်းမီးဢွၵ်ႇၸႂ် မႃးႁဵတ်းၵၢၼ်ဝိပသ်သၼႃႇတြႃး ဢၼ်ဝႃႈၼၼ်ႉ မၼ်းၼပ်ႉတေႃႇပဵၼ်လႆႈၵူႈၵေႃႉၼေႃႈ။ ၸွင်ႇၼပ်ႉတေႃႇပဵၼ်လႆႈၵူႈၵေႃႉႁိုဝ်။ ၵမ်ႈၽွင်ႈငိၼ်းၶၢဝ်ႇဝႆႉ ဢူႈ ၼႆဝႃႈၼႆၸႃႉ ၼင်ႈ 1 ၼႃႇရီႇဝႃႈၼႃႇ ဢမ်ႇပဵၼ်လႆႈ ၼိုင်ႈဝၼ်းႁူၵ်းပွၵ်ႈဝႃႈ ဢူႈ တၢႆလႃႈ ၼႆၼႃႇ။ တမ်းပႆႇႁဵတ်းပေႃးတၢႆဝႆႉထဝ်ႈ ၼႆ ယေႃးၵီႇႁဝ်းၶဝ်ၸိူဝ်းၼၼ်ႉ လႆႈလႆႈဝႃႈပဵၼ်ၵူၼ်းႁတ်းႁၢၼ်ဢႃႈ ၵူၼ်းႁတ်းႁၢၼ်။ မၼ်းမိူၼ်ၸိူင်ႉႁိုဝ် မိူၼ်ၸိူင်ႉ ၵူၼ်းတေၵႂႃႇၶဝ်ႈပွႆးတိုၵ်း မိူၼ်ၵူၼ်းၼင်ႇၵေႃႈ ၵႂႃႇၶဝ်ႈပွႆးတိုၵ်းၼႆႉ ၵမ်ႈၽွင်ႈၼႆႉ မၼ်းမီးလိူၵ်ႈသိုၵ်းၵေႃႈ သမ်ႉမီးလၢႆမဵဝ်းၼႃႇ။ မၢင်ၸိူဝ်းၼႆႉ ၶဝ်သမ်ႉႁဵတ်းသင် ငိၼ်းၶၢဝ်ႇဝႃႈ တေပဵၼ်သိုၵ်းၵၼ်ၵူၺ်းယဝ်ႉၼႆ သမ်ႉပေႃးၵူဝ်ဝႆႉထႃႈပၢႆႈယဝ်ႉၼၼ်ႉ ၼၼ်ႉပဵၼ်မဵဝ်းၼိုင်ႈၼႃႇ။ ၵမ်ႈၽွင်ႈၼႆႉ သမ်ႉမီးယၢင်ႇၼႆ မႃးႁၼ်ပိူၼ်ႈၶိုၼ်ႈသိုၵ်းမႃးဢေႈ ႁၼ်ၵွၼ်း ၽုၼ်ႇမုၵ်ႉလူင် ၽၢႆႇပုၼ်ႉၵေႃႈ သိုၵ်းလူင်မႃး ၽုၼ်ႇမုၵ်ႉလူင် လုၵ်ႉမႃး ႁိုၼ်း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 ၼႆ ႁၼ်ဢၼ်ၼၼ်ႉႁေ တိၼ်သၼ်ႇႁေၵေႃႈ ၶိုၼ်းပၢႆႈမိူဝ်းပႅတ်ႈၵေႃႈမီးၼၼ်ႉၼႃႇ။ ၼႆႉ သိုၵ်းၼႆႉ မီးလၢႆမဵဝ်း။ ၵမ်ႈၽွင်ႈၼႆႉ ၵႂႃႇယဝ်ႉ သမ်ႉမႃးငိၼ်းသဵင်ဢၼ်ၼၼ်ႉၵေႃႈ ငိၼ်းသဵင်ၵွင်ႈပိူၼ်ႈ သဵင်ၶိုၼ်ႈသိုၵ်းပိူၼ်ႈ ၶိုၼ်ႈလႄႈ တိုၵ်းလႄႈ ၽၼ်းလႄႈၼႆၵေႃႈ ငိၼ်းၸိူင်ႉၼႆၵူၺ်း။ ၼႆႉ သမ်ႉၵူဝ်ႁေ ၶိုၼ်းထွႆလင်ပႅတ်ႈၵေႃႈမီးဝႃႈၼႆ ၵူၼ်းသိုၵ်းၼႆႉ။ ၵမ်ႈၽွင်ႈၼႆႉ ၵႂႃႇၽႅဝ်တီႈပၢင်တိုၵ်းႁေယဝ်ႉၼႆၵေႃႈ ၵႂႃႇတိုၵ်းၵၼ်ၼႆႉ ႁၼ်ၵၼ်ၸမ်ၸမ်ႁေၵေႃႈ ၵဝ်ၵေႃႈယိပ်းႁွၵ်ႇ မႂ်းၵေႃႈယိပ်းလၢပ်ႇ ယိပ်းၵွင်ႈႁေၵေႃႈ မႃးယိုဝ်းၵၼ် ၵွင်ႈလႄႈၵွင်ႈ ၽၼ်းၵၼ်ၵႂႃႇၽၼ်းၸိူင်ႉၼၼ်ၼႆႉ ဢူဝ်ႈ ႁၼ်ပိူၼ်ႈမၢတ်ႇပိူၼ်ႈတၢႆ ဢမ်ႇၸႂ်ႈၼႆ ၵဝ်ၵေႃႈတေၵွႆယူႇၼႆ ပၢႆႈပႅတ်ႈၼႆၼၼ်ႉၼႃႇ။ ၵမ်းၼႆႉ ထႅင်ႈၵေႃႉၼႆႉ သမ်ႉပဵၼ်ဢၼ်ၵႂႃႇတိုၵ်း ဢေႃႈ ပဵၼ်ႁိုဝ်ပဵၼ်ၶႂ်ႈတၢႆ တၢႆၶႂ်ႈလိပ်းလိပ်းၼႆႉ ပႃးဢဝ်ၼႆႉ မၼ်းတႄႉ လႃႈၸႂ်လႃႈၶေႃး ဢိပ်းတိုၵ်းတိုၵ်းၽၼ်းၽၼ်း တေႃႇပေႃးပႄႉၼႆႉ ၼႆႉပဵၼ်သိုၵ်းထႅင်ႈၵေႃႉၼိုင်ႈၼႆႉ မၼ်းမိူၼ်ၼၼ်။ ၼႆႉၵေႃႈ ၵူၼ်းမႃးႁဵတ်းၵၢၼ်တြႃးၵေႃႈ မၼ်းမိူၼ်ၼႆ။ ၵမ်ႈၽွင်ႈတႄႉ ငိၼ်းၶၢဝ်ႇမၼ်းၵေႃႈၼႃႇ တီႈႁဝ်းၼႆႉ မီးပၢင်ဝိပသ်သၼႃႇၵမ်ႇမထၢၼ်းတြႃးဝႃႈၼႆ ၵႂႃႇႁဝ်းၵႂႃႇၶဝ်ႈၼႆ ဢူဝ်ႈ ႁဝ်းၵူဝ်ၼႆၼႆႉ ငိၼ်းၶၢဝ်ႇမႃး ပေႃးၵူဝ် ဢမ်ႇၸႂ်ႈႁိုဝ်။ ၼၼ်ႉပဵၼ်ပုၵ်ႉၵူဝ်ႇၵေႃႉၼိုင်ႈ။ ၵမ်ႈၽွင်ႈၼႆႉၵေႃႈဝႃႈ ၵႂႃႇတူၺ်းၵွၼ်ႇၵႂႃႇ ႁႂ်ႈၵႂႃႇၶၢတ်ႈဢၵျေးတူၺ်းပိူၼ်ႈ မႃးတူၺ်းပိူၼ်ႈၼႆႉ မႃးႁၼ်ပိူၼ်ႈၼင်ႈ ဢလူဝ်း သမ်ႉ ပိူၼ်ႈသမ်ႉၼင်ႈလႆႈ ၵဝ်သမ်ႉၼင်ႈလႆႈယူႇၼႆ သမ်ႉႁတ်းမႃးၶဝ်ႈဢၼ်ၼၼ်ႉ မႃးၶၢတ်ႈဢၵျေးတူၺ်း ၶိုၼ်းပၢႆႈမိူဝ်းၵႂႃႇၼၼ်ႉ မိူၼ်ၸိူင်ႉၵူၼ်းသိုၵ်းမၢႆသွင်ၼၼ်ႉၼႃႇ။ ၵမ်းၼႆႉ မၢင်ၸိူဝ်းသမ်ႉ မႃးႁဵတ်းၼင်ႇ မႃးငိၼ်းၶၢဝ်ႇငၢဝ်း ဢၼ်ပဵၼ်ၵႂၢမ်းၶၢမ်ႇပတိၺ်ႇၺၢၼ်ႇၼၼ်ႉ ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇၼႆ ယေႃးၵီႇၶဝ်ဝႃႈၼၼ်ႉၼႃႇ၊ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုပ်ႇၶႂ်ႈႁၵ်းႁၵ်းၼႆ။ ဢေႃႈ ဝႃႈၸိူင်ႉၼၼ်ဝႃႈ ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇ ဢဵၼ်ၶႂ်ႈၶၢတ်ႇ ဢလူဝ်း ႁဝ်းမႃးႁတ်းၶဝ်ႈၼႆၵေႃႈ ၶိုၼ်းပၢႆႈမိူဝ်းပႆလႄႈၼႆ ပဵၼ်မဵဝ်းၼိုင်ႈၼႆၼႃႇ။ ၵမ်းၼႆႉ ၵေႃႉမၢႆသီႇၼႆႉ သမ်ႉမီးယၢင်ႇ မႃးယဝ်ႉ ၵႂၢမ်းၶၢမ်ႇပတိၺ်ႇၺၢၼ်ႇၼႆႉၵေႃႈ ဝႃႈၸွမ်းပိူၼ်ႈ ၼိူဝ်ႉၶႂ်ႈယၢတ်ႇ ဢဵၼ်ၶႂ်ႈၶၢတ်ႇ ၼင်ၶႂ်ႈႁႅင်ႈ လုပ်ႇၶႂ်ႈႁၵ်းၼႆ ပေႃးတေႁၵ်းတေဢဝ်လႆႈဢူဝ်ႈ ႁၵ်းတေဢဝ်မႃးၼႆၼေႃႈ ၶူင်ၸဵပ်းမႃးၼႆၼႃႇ။ ယူႇဝႆႉ ပႆႇထိုင်ၶိင်ႇမၼ်း သမ်ႉႁဵတ်းသူတ်ႉသဵတ်ႈတိတ်းပႅတ်ႈႁေ သွင်ႇပၢႆႈမိူဝ်းပႅတ်ႈႁေၼႆ ၼႆႉပဵၼ်ပုၵ်ႉၵူဝ်ႇၵေႃႉၼိုင်ႈဢႃႈၼႆ။ သမ်ႉၵေႃႉၼႆႉၵေႃႈ ဢမ်ႇၸႂ်ႈၼေႃႈ ပဵၼ်ႁိုဝ်ပဵၼ်ဢဝ် လႆႈဝတ်ႉဢဝ် ၽႅဝ်မႃးၼႂ်းပွႆးတိုၵ်းပၢင်သိုၵ်းၵေႃႈ ယိုဝ်းႁႂ်ႈမၼ်းတေႃႇပေႃးပႄႉၵႂႃႇၼႆ ၵေႃႉၼၼ်ႉၼႆႉ မႃးၶတ်းၸႂ်ယိုဝ်းသိုၵ်းၼႆၵေႃႈ ၼႆႉမိူၼ်ၸိူင်ႉၵူၼ်းမႃး ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆၵေႃႈ ပဵၼ်ႁိုဝ်ပဵၼ် တိင်ႉႁေ ၸိုၼ်ႈႁေ ယိူၼ်ႉၵၼ်ႈႁေ ၶၼ်ႇထီႇႁေ ပႃႇရမီႇႁေၼႆ သိုပ်ႇႁဵတ်းၵႂႃႇတိၵ်းတိၵ်းၼႆ တေႃႇပေႃးထိုင်တီႈယွတ်ႈႁွတ်ႈတီႈပၢႆ ပေႃးပွင်ႇၸႅင်ႈလႅင်းၸႂ် ဢွင်ႇပေႉၸႂ်ႁဝ်းၵႂႃႇၼၼ်ႉၼႆ ၼႆႉပဵၼ် သိုၵ်းၵေႃႉမၢႆႁႃႈၼႆ။ ၼႆႉၵေႃႈမိူၼ်ၼႆဢေႃႈ ယေႃးၵီႇႁဝ်းၶဝ် တႃႇဝႃႈတေမႃးႁတ်းႁဵတ်းၵၢၼ်ဝိပသ်သၼႃႇတြႃးၼႆ မၼ်းယွၼ်ႉပိူဝ်ႈသင်ၼႆ မၼ်းပဵၼ်ၵၢၼ်လီဢၼ်ၸၼ်ႉသုင်သေပိူၼ်ႈၼႃႇၼႆ။ ၵၢၼ်ၼႆႉ မၼ်းပဵၼ်ၵၢၼ်ႁတ်း ၵၢၼ်လီဢမ်ႇလီဢႃႈ။ ၸၼ်ႉမၼ်းၼႆႉ သမ်ႉတႅမ်ႇတႅမ်ႇဢႃႈ သမ်ႉသုင်သေပိူၼ်ႈဢႃႈ။ ၸၼ်ႉသုင်သေပိူၼ်ႈ။ ၼႆၵေႃႈ မၼ်းၵေႃႈမိူၼ်ၼႆဢေႃႈ ႁဝ်းမႃးဝူၼ်ႉတူၺ်း ပေႃးဝႃႈ လုၵ်ႈဢွၼ်ႇၵျွင်းလုၵ်ႈႁဵၼ်းၶဝ်ၼႆႉၼႆၵေႃႈ ပေႃးဝႃႈ ၸၼ်ႉတႅမ်ႇ ၸၼ်ႉၶီႈမုၵ်ႉထိုတ်ႉ မူႇလတၢၼ်း ၸိူဝ်းၼၼ်ႉတႄႉ လုၵ်ႈႁဵၼ်းၸွင်ႇၼမ်ၼမ် ၼမ် ဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်း။ သမ်ႉ ပေႃးဝႃႈ ၽႅဝ်မႃးၸၼ်ႉၵၢင်ဢေႃႈ ဝႃႈဢလႄႇတၢၼ်းဢေႃႈ ဝႃႈၼႆ လုၵ်ႈႁဵၼ်းၼႆႉ ၸွင်ႇယွမ်းၵႂႃႇဢိတ်းၼေႃႈႁိုဝ်။ ယွမ်းၵႂႃႇဢေႃႈ။ ၵမ်းၼႆႉ ၽႅဝ်မႃးၸၼ်ႉသုင်ဢေႃႈ ၽႅဝ်မႃးဢထႅတ်ႉတၢၼ်း ဝႃႈၼႆၸိုင် လုၵ်ႈႁဵၼ်းၸွင်ႇယွမ်းၵႂႃႇထႅင်ႈႁိုဝ်။ ယွမ်းဢေႃႈ။ ၵမ်းၼႆႉ သမ်ႉၶိုၼ်ႈမႃးထႅင်ႈ ၽႅဝ်မႃးၸၼ်ႉၸွမ် ပေႃးဝႃႈၼႆၸိုင် လုၵ်ႈႁဵၼ်းၸွင်ႇယွမ်းၵႂႃႇတိၵ်းတိၵ်းႁိုဝ်။ ယွမ်းဢေႃႈ။ ပေႃးသမ်ႉၶိုၼ်ႈထႅင်ႈၼၼ်ႉ ၶိုၼ်ႈၵႂႃႇၸၼ်ႉပႃႇရၵူႇလူင် ပေႃးဝႃႈၼႆၸိုင် လုၵ်ႈႁဵၼ်းၸွင်ႇဢေႇၵႂႃႇထႅင်ႈႁိုဝ်။ ဢေႇၵႂႃႇ။ ၸင်ႇဝႃႈ ၼႆၵေႃႈ မၼ်းမိူၼ်ၼႆယဝ်ႉ။ ႁဝ်းႁဵတ်းၵၢၼ်ၼႆၵေႃႈ ၵူၼ်းဢၼ်ႁဵတ်းလႆႈၵၢၼ်တႃႇၼၼႆႉ မၼ်းမီးတႄႉမီးၼမ်။ ၵမ်းၼႆႉ တႃႇၼၼႆႉမီးယဝ်ႉ ၶိုၼ်ႈထႅင်ႈၸၼ်ႉၼိုင်ႈ ႁဵတ်းသီႇလၼႆႉ ၸွင်ႇဢမ်ႇဢေႇၵႂႃႇႁိုဝ်။ ဢေႇၵႂႃႇ။ ၵူၼ်းမႃးလူႇမႃးလွင်းတီႈၵျွင်းတႄႉၵေႃႈၼမ်ဢေႃႈ။ ၵူၼ်းၵၢၼ်သိမ်ၼၼ်ႉ ၼွၼ်းၵျွင်းၼႆႉ ၸွင်ႇဢမ်ႇဢေႇၵႂႃႇႁိုဝ်။ ၼႆႉမၼ်းၸၼ်ႉသုင်မႃးၼႃႇ။ ၵမ်းၼႆႉ သမ်ႉၶိုၼ်ႈသုင်ဢိတ်းၼၼ်ႉ ၵူၼ်းႁဵတ်းၵၢၼ်ၽႃႇဝၼႃႇၼႆႉ ၸွင်ႇမၼ်းဢေႇၵႂႃႇထႅင်ႈႁိုဝ်။ ယွၼ်ႉပိူဝ်ႈသင်မၼ်းဢေႇၼႆ ယွၼ်ႉပိူဝ်ႈမၼ်းၸၼ်ႉသုင်ဝႃႈၼႆ။ ယွၼ်ႉပိူဝ်ႈသင်လႄႈမၼ်းဢေႇၵေႃႈ ယွၼ်ႉပိူဝ်ႈၸၼ်ႉသုင်ၼႆ သူၵေႃႈမႃးႁဵတ်းၼႆႉ မၼ်းပဵၼ်ၵၢၼ်လီဢၼ်ၸၼ်ႉသုင်သေပိူၼ်ႈၼႆ ႁဝ်းလူဝ်ႇလႆႈမီးၸႂ်သတ်ႉထႃႇ ယုမ်ႇယုမ်ႇယမ်ယမ် ၶေႃႈၵႂၢမ်းၽြႃးပဵၼ်ၸဝ်ႈႁေ ႁဝ်းလူဝ်ႇႁဵတ်းၼၼ်ႉ။ မၼ်းၸဵပ်းမႃး မၼ်းၶိုၼ်ႈမႃး မၼ်းမူၺ်ႈမႃးၼႆၵေႃႈ ဢေႃႈ ၶၼ်ႇထီႇပႃႇရမီႇၼႆႉ ႁဝ်းလူဝ်ႇၶၼ်ႇထီႇ မိူၼ်ၸိူင်ႉ ၸဝ်ႈသၢင်ႇဢုတ်ႉတရႃႉၶဝ် ၶဝ်ၸဝ်ႈၼၼ်ႉ လႆႈၺႃးပိူၼ်ႈဢဝ်တႅမ်လဵၵ်းလူင် တွၵ်ႇၽႃႇတိၼ်ၽႃႇမိုဝ်းပိူၼ်ႈ ၸဵပ်း ပေႃးပဵၼ်တၢၼ်ႇၼၼ်ႉၼႆ ႁဝ်းၼႆႉ မၼ်းၸဵပ်းတၢၼ်ႇၼၼ်ႉသေၼႆ ၸွင်ႇယေႃးၵီႇၶဝ်ၸဵပ်းတၢၼ်ႇၼၼ်ႉႁိုဝ်။ မၼ်းၸဵပ်းတၢၼ်ႇၼၼ်ႉသေၼႆ ႁဝ်းလူဝ်ႇပေႉၸႂ်ႁဝ်းၸိူင်ႉၼႆ ဢဝ်ၸဝ်ႈၽူႈလီၶဝ် ဢၼ်ၵႂႃႇတၢင်းၼႃႈႁဝ်းၼၼ်ႉ ႁဝ်းလူဝ်ႇဢဝ်ၼၼ်ႉ ႁႂ်ႈမႃးႁိဝ်ႈၶိုၼ်းၸႂ်ႁဝ်းၼႆႉ ဢဝ်ၶဝ်ၸဝ်ႈႁႂ်ႈၶိုၼ်းမႃးသင်ႇသွၼ်ၶိုၼ်းၸႂ်ႁဝ်း။ ႁဝ်းသင်ႇသွၼ်တူဝ်ႁဝ်းၼႆႉ မၼ်းယၢပ်ႇသေပိူၼ်ႈဝႃႈ ၽြႃးပဵၼ်ၸဝ်ႈဝႃႈ ဢတ်ႉတႃႇႁိ ၵိရတုတ်ႉတမေႃးၼႆႉ သင်ႇသွၼ်ပိူၼ်ႈဢၼ်ဝႃႈၼၼ်ႉတႄႉငၢႆႈ သင်ႇသွၼ်ၶိုၼ်းတူဝ်ၸဝ်ႈၵဝ်ႇၼႆႉ မၼ်းယၢပ်ႇၼႆ။ ႁဝ်းၸမ်တေလႆႈဢဝ်သင်သင်ႇသွၼ်ႁဝ်းၼႆ လူဝ်ႇလႆႈဢဝ်တြႃးၼႆႉသင်ႇသွၼ်ႁဝ်းဝႃႈ ဢဝ်တြႃးၼႆႉသင်ႇသွၼ်ႁဝ်းၼႆ ၸႂ်ႁဝ်း မၼ်းၸင်ႇတေလႅၵ်ႈလၢႆႈ ၸင်ႇတေယဵၼ်ငႄႈၼႆ။ ႁဝ်းၸမ်တေလႆႈႁဵတ်းၸိူင်ႉႁိုဝ် ယႃႇပေပၼ်မၼ်းသုမ်းၶၢဝ်းယၢမ်းလၢႆၼၼ်ႉ ႁဝ်းမႃးႁဵတ်းၼႆၵေႃႈ လူဝ်ႇလႆႈတမ်းၸႂ်တမ်းၶေႃး ႁဵတ်းတႄႉတႄႉ ယေႃးၵီႇၶဝ် တေလႆႈႁဵတ်းဢဵၼ်ဢဵၼ်ၼႃႇ ႁဵတ်းတႄႉတႄႉႁႃႉ ႁဵတ်းတႄႉတႄႉ။ ၵႂၢမ်းၶၢမ်ႇပတိၺၢၼ်ႇႁဝ်းၼၼ်ႉ ၸွင်ႇႁဝ်းဢမ်ႇယၢၼ်မၼ်းမၼ်းႁိုဝ် ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုပ်ႇၶႂ်ႈႁၵ်းႁၵ်းၼႆ ၸွင်ႇႁဝ်းဝႃႈဢမ်ႇဝႃႈ။ ၶႂ်ႈဝႃႈလၢႆလၢႆၵေႃႈယူႇ ဝႃႈတႄႉတႄႉဢႃႈ။ ၵမ်ႈၽွင်ႈ သမ်ႉႁတ်းဢွၵ်ႇသူပ်းႁႅင်းလူင် ထိုင်ၵၼ်ၼၼ်ႉၼႃႇ ဝႃႈၸဝ်ႈၶွင်ၶျႃႉပၼ်။ လူဝ်ႇလႆႈ ႁဝ်းၶၼ်ႇထီႇၼၼ်ႉ မၼ်းပဵၼ်ပုၼ်ႈတႃႇပိူၼ်ႈၼႃႇ ပဵၼ်ပုၼ်ႈတႃႇႁဝ်းဢႃႈ ပဵၼ်ပုၼ်ႈတႃႇႁဝ်းၵူၺ်းလူင်ၼႆႉ။ ဢၼ်ႁဝ်းႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ႁဝ်းၵႂႃႇငႃးပိူၼ်ႈ ၵႂႃႇၸၢင်ႈပိူၼ်ႈမႃးႁဵတ်းပၼ်ႁဝ်း ၸွင်ႇလႆႈ။ ဢမ်ႇလႆႈ။ ပေႃးထၢၼ်ႈၸၢင်ႈငႃးလႆႈလႄႈ ၸဝ်ႈၶႂ်ႈၵိၼ်ၸၢင်ႈပၼ်ယေႃးၵီႇၶဝ်ဢႃႈ။ မၼ်းသမ်ႉၸၢင်ႈလူး မဵဝ်းၼႆႉၼႃႇ။ ၵဝ်ႁဵတ်းမႃးယဝ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ ၵဝ်လႆႈမႃးယဝ်ႉ ၶိုဝ်း ၵဝ်ပၼ်မႂ်းဢိတ်းၼိုင်ႈၼႆ ၸွင်ႇလႆႈဢမ်ႇလႆႈ။ ဢမ်ႇလႆႈလူင်ၼႆႉ။ ႁဝ်းလူဝ်ႇပွင်ႇၸႂ်ဢေႃႈၼႆႉ။ ပေႃးႁဝ်းႁဵတ်းၼႆ မၼ်းၸၼ်ႉသုင်သေပိူၼ်ႈ ပေႃးႁဵတ်းႁူႉပွင်ႇၸႅင်ႈၵႂႃႇ ပွၵ်ႈၼိုင်ႈလီလီငၢမ်းငၢမ်း ပေႃးၼႆ မၼ်းၵုမ်ႇထူၼ်ႈၼေႃႈ။ ပေႃးဝႃႈႁဝ်းၼႆႉ သမ်ႉဝႃႈႁဝ်းႁၼ်ပဵၼ်လူႉ ပဵၼ်လူႉသုတ်းၵႂႃႇၼိုင်ႈပွၵ်ႈ ႁွတ်ႈထိုင်သေႃးတႃႇပၼ်ႇၵႂႃႇ ပေႃးၼႆၸိုင် တႃႇႁဝ်းတေၵႂႃႇတူၵ်းငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵႄႇ ၸိူဝ်းၼၼ်ႉ မၼ်းမီးဢႃႈ။ တုၵ်ႉၶႁဝ်းၼႆၵေႃႈ မၼ်းၵိုတ်းၼမ်သင်ဢႃႈ ၵိုတ်းႁႂ်ႈမွၵ်ႈထႅင်ႈ ၸဵတ်းၽဝၵူၺ်း ၼႆၼၼ်ႉၼေႃႈ။ ႁဝ်းတေလႆႈႁွတ်ႈထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ႁဝ်းယွၼ်းသူးၼၼ်ႉၼႆႉ မၼ်းတေႁွတ်ႈၵႂႃႇငၢႆႈငၢႆႈၵူၺ်း ၼႆၼၼ်ႉ။ ပေႃးဝႃႈမၼ်းလႆႈမီးငဝ်ႈမၼ်း ငိူၼ်ႈမၼ်းၵႂႃႇၼႆ မၼ်းတေၵႂႃႇတိၵ်းတိၵ်းၵူၺ်းၼႃႇ။ ႁဝ်းဢမ်ႇလႆႈယၢပ်ႇသင်ဢေႃႈၼႆ ပိူင်လူင်မၼ်းတႄႉ တႃႇတေပွင်ႇၸႅင်ႈတြႃးမၢႆၼိုင်ႈၼႆႉ ၼႆႉၼႄယၢပ်ႇသေပိူၼ်ႈၼေႃႈ။ တႃႇယေႃးၵီႇၶဝ်တေပွင်ႇၸႅင်ႈတြႃး ႁႂ်ႈပေႃးႁၼ်ပဵၼ်လူႉၼႆႉ ၼႆႉယၢပ်ႇသေၼႆၵေႃႈ ဢမ်ႇမီးသင်ဢႃႈ။ ၼႄတၢင်ႇၸိူဝ်ႉတၢင်ႇမဵဝ်းၼၼ်ႉ ၼႄငၢႆႈဢႃႈ ယေႃးၵီႇၶဝ်ဢႃႈ။ ၼႄပၼ်ႁႂ်ႈယေႃးၵီႇၼိုင်ႈၵေႃႉ ႁူႉပွင်ႇသၽေႃးပဵၼ်လူႉ ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ ဢၼ်ၼႆႉယၢပ်ႇသေၼႆႉ ဢမ်ႇမီးသင်ဢႃႈ ၼႂ်းလေႃးၵၶူင်းၵၢင်ၼႆႉ။ တေႃႇၽြႃးပဵၼ်ၸဝ်ႈ တႃႇတေႁေႃးတြႃးၼႆႉ ၽြႃးပဵၼ်ၸဝ်ႈ တင်းၼၵ်းၸႂ်လူး။ ဢဝ်လူး ဢမ်ႇၶႂ်ႈႁေႃးဢဝ် တြႃးၵဝ်ၼႆႉ မၼ်းႁႅင်းလိုၵ်ႉလမ်ႇၵမ်ႇၽီႇၼႃႇ ၼႆ ၵဝ်ဢမ်ႇၶႂ်ႈႁေႃးယဝ်ႉၼႆ။ ၶုၼ်သၢင်လူင် သမ်ႉလႆႈမႃးတွင်းပၢၼ်ႇႁေႃးၶႃႈလႄႈ ၵေႃႉဢၼ်တေမေႃထွမ်ႇမေႃပွင်ႇၸႂ်လႆႈတြႃးၵေႃႈ တေမီးယူႇၶႃႈၼႆ။ ၽြႃးပဵၼ်ၸဝ်ႈ ၸင်ႇႁေႃး မၼ်းလၢတ်ႈၼႆႉ မၼ်းၼၢၼ်းပွင်ႇၼႃႇၼေႃႈ။ ဢပ်ႉတိတ်ႉ ၸိူဝ်းတေၸႂ်ႈဢဝ်ၼႆၵေႃႈ သမ်ႉၵလၢတ်ႈၵႂႃႇပႅတ်ႈတိၵ်းတိၵ်းၼႆႉ ၼႃႇ။ ယေႃးၵီႇၶဝ်ၼင်ႈတြႃးထွမ်ႇတူၺ်း ယေႃးၵီႇၶဝ်မႃးတၢင်ႇတြႃးၼႆၵေႃႈ ဢၢပ်ႈတေၸိုဝ်ႈၸိုဝ်ႈ ၵမ်းမႃးသမ်ႉဢဝ်ၸေႈမႅင်ႈၵႂႃႇပႅတ်ႈႁေ ၼႆၼႃႇ။ မၼ်းပဵၼ်ၼၼ်ဢေႃႈ။ ပိူင်လူင်မၼ်း ပေႃးႁဝ်းၶႂ်ႈၸဵဝ်းပွင်ႇတြႃးတႄႉ ႁဝ်းလူဝ်ႇမီးၶၼ်ႇထီႇႁဝ်းယႂ်ႇယႂ်ႇၼႆႉ။ ၶၼ်ႇထီႇႁဝ်းၼႆႉ တေလႆႈလဵၵ်ႉလဵၵ်ႉႁႃႉ တေလႆႈယႂ်ႇယႂ်ႇႁႃႉ၊ တေလႆႈမီးၶၼ်ႇထီႇယႂ်ႇယႂ်ႇ။ ပေႃးဝႃႈၶၼ်ႇထီႇႁဝ်းၶႅမ်ႉလႅပ်ႈၼႆ ႁဝ်းတေၸဵဝ်းထိုင်တီႈဢႃႉ။ မိူၼ်ၸိူင်ႉ ၸဝ်ႈတီႈႁဝ်းပႃးၼိုင်ႈ ၸဝ်ႈပၼ်ႇတိတၼႆႉ မၼ်းၸဝ်ႈပဵၼ်ၶိူဝ်းၵူၼ်းလွႆလႃႉ ပဵၼ်ဝႃႉၼႃႇ။ မၼ်းၸဝ်ႈၼႆႉ ၶၼ်ႇထီႇမၼ်းယႂ်ႇဝႃႈယႂ်ႇ။ မၼ်းၸဝ်ႈၼင်ႈတြႃးၼႆႉ 2 ၼႃႇရီႇၵေႃႈယဝ်ႉ 3 ၼႃႇရီႇၵေႃႈယဝ်ႉ 4 ၼႃႇရီႇၵေႃႈယဝ်ႉ 5 ၼႃႇရီႇၵေႃႈယဝ်ႉ မၼ်းၸဝ်ႈဝႆႉမိုဝ်းမၼ်းၼႆႉ ဝႆႉႁဵတ်းၼႆၼႆၵေႃႈ တေႃႇပေႃးယဝ်ႉၼၼ်ႉ မိုဝ်းမၼ်းၸဝ်ႈၼႆႉ ဢမ်ႇၼိုင်ႁႂ်ႈဢိတ်းၼႃႇ။ တူဝ်မၼ်းၸဝ်ႈၵေႃႈဢမ်ႇၼိုင်။ မၢင်ပွၵ်ႈမၼ်းၸဵပ်းမႃးၼႆၵေႃႈ တၢင်တေႃႇတေၽီႇၽီႇၼႆဢိတ်းၵူၺ်းၼႆၼႃႇ။ မၼ်းမိူၼ်ၸိူင်ႉယေႃးၵီႇတၢင်ႇၸိူဝ်း ယေႃးၵီႇတၢင်ႇၸိူဝ်းလႄႈ ဢေႃႈ ၼႃႈပေႃးႁၵ်းသၢမ်သီႇၸဵင်ႇၼႃႇ။ တႃႇလႆႈမီးၵႅမ်ႇရႃႇဝီႇတီႇဢူဝ်ႇ ႁဵတ်းထၢႆႇဝႆႉႁၢင်ႈၶဝ်။ မၼ်းၸဝ်ႈ ႁဝ်းထၢမ်မၼ်းၸဝ်ႈ ဢမ်ႇၸဵပ်းႁႃႉၼႆ ၸဵပ်းဢိူဝ်ႈ ၼႆဝႃႈၼႃႇ။ ၸဵပ်းဢိူဝ်ႈ ၸဝ်ႈမီးႁိုဝ်လႃႇၼႆ ႁဝ်းၸုၼ်ႉ ႁဝ်းလူႇပၼ်ၽြႃးပဵၼ်ၸဝ်ႈ ႁဝ်းဢမ်ႇဢဝ်ၶိုၼ်းဢေႃႈ ဝႃႈၸိူင်ႉၼႆဝႃႈၼႆၼႃႇ။ ၸွင်ႇမၼ်းဢဝ်ၶိုၼ်းဢေႃႈ ႁဝ်းဢမ်ႇဢဝ်ၶိုၼ်းဢေႃႈ ႁဝ်းလူႇၼႆ မၼ်းၸဝ်ႈၵေႃႈ ၸဵဝ်းထူပ်းတြႃးၼႃႇၼႃႇ။ တူၺ်းၼႆၵေႃႈ ဢၼ်ၸဵပ်းဢၼ်ပဵၼ်မႃးၸိူဝ်းၼၼ်ႉ ၵႅၼ်ႇၵၵ်ႉၵၵ်ႉလူင် မၢၵ်ႇၵွၵ်ႇလူင် ၸိူဝ်းၼၼ်ႉၵေႃႈ မၼ်းၸဝ်ႈၼင်ႈ ဢမ်ႇတူင်ႉၼိုင်ၼႆၵေႃႈ မၼ်းယၢႆႈႁေ တႅၵ်ႇႁေ သၢၼ်းၵႂႃႇႁေ မၼ်းၸဝ်ႈၸဵဝ်းပွင်ႇတြႃး။ ၼၼ်ႉ မၼ်းၸဝ်ႈၼႆႉ ႁဝ်းထၢမ်မၼ်းၸဝ်ႈ ဢမ်ႇၸဵပ်း ၸဵပ်းဢိူဝ်ႈ ၼႆဝႃႈၼႃႇ။ မၼ်းၸဝ်ႈဝႃႈ ၸဵပ်းဢိူဝ်ႈ ႁဵတ်းသင် ၸဝ်ႈႁဝ်းဢမ်ႇၽိုၼ်ႉၼိုင်လႃႇ မၼ်းထူးၼိုင်ၵေႃႈ မၼ်းၶိုၼ်းၸဵပ်းၶိုၼ်းၵူၺ်းၼႆ မၼ်းဝႃႈၸိူင်ႉၼႆဝႃႈၼႆ။ ယေႃးၵီႇၶဝ် ႁဝ်းၼိုင်ႁေၵေႃႈ ၸွင်ႇမၼ်းၶိုၼ်းၸဵပ်းမႃးၶိုၼ်းႁိုဝ်။ ၸဵပ်းဢိူဝ်ႈ မိူၼ်ၸိူင်ႉႁဝ်းတဵၵ်းၼမ်ႉမေႃႇၼၼ်ႉဢေႃႈၼႆၼႃႇ။ တဵၵ်းၼမ်ႉမေႃႇႁေ ပေႃးႁိူဝ်ႉမႃးၶိုၼ်း လိုဝ်ႈပႅတ်ႈႁေ ၼမ်ႉၶိုၼ်းၵိုၼ်းဢွၵ်ႇမႃးႁေ ၶိုၼ်းမႄးတဵၵ်းထႅင်ႈႁေ တေလႆႈတၢင်းႁိူဝ်ႉမၼ်းၵေႃႈ ယႃႇပေပဵၼ်ၸိူင်ႉၼၼ်ၼႆ။ ၽွင်းမိူဝ်ႈႁဝ်းတိုၵ်ႉ ပေႃးဝႃႈၵူၼ်းႁဝ်းတိုၵ်ႉ 4 2 3 ၼႆၼၼ်ႉၼေႃႈ ႁဝ်းတိုၵ်ႉမႃးၽႅဝ်ၼႂ်း 2 ၼႆ ႁဝ်းလူဝ်ႇလႆႈၶတ်းၸႂ်ႁဵတ်း။ ပေႃးဝႃႈ 3 ၼႆၼၼ်ႉ ပဵၼ်ၼႃႇ ပေႃးဝႃႈႁဝ်းထဝ်ႈမႃးသေၼၼ်ႉၼေႃႈၼႆ ႁဝ်းတဝ်ႉသွင်ၶွၼ်ၵူၺ်း မၼ်းဢမ်ႇလႆႈဢေႃႈ ၸွင်ႇလႆႈဢေႃႈႁိုဝ်။ ႁဝ်းလူဝ်ႇလႆႈပႃးၶွၼ်ႉတဝ်ႉထႅင်ႈ ဢမ်ႇၸႂ်ႈႁႃႉ။ မိူဝ်ႈၸဝ်ႈပဵၼ်ၵူၼ်းသီႇၶႃ သႂ်ႇပဵၼ်ၵူၼ်းသွင်ၶႃ သႂ်ႇမႃးပဵၼ်ၵူၼ်းသၢမ်ၶႃၼႆၼေႃႈ။ ၼႆ 4 2 3 ၼႆ ပေႃးထဝ်ႈမႃးယဝ်ႉၼႆ မၼ်းၶႅၼ်းတေႁဵတ်းယၢပ်ႇမႃးတိၵ်းတိၵ်းဢႃႈ ၵၢၼ်ႁဝ်းၼႆႉၼေႃႈ မၼ်းၼၢၼ်းထိုင်တီႈဢႃႈ ပေႃးထဝ်ႈမႃးၼႆႉ။ ၽြႃးပဵၼ်ၸဝ်ႈၵေႃႈ တိုၼ်းဝႃႈၸိူင်ႉၼၼ်ၼေႃႈ။ ႁဵတ်းၼႆႉ ႁဵတ်းမိူဝ်ႈလဵၵ်ႉမိူဝ်ႈၼုမ်ႇၼႆႉ မၼ်းၶႅမ်ႉလႅပ်ႈ ၵွပ်ႈပိူဝ်ႈၺၢၼ်ႇၵၢမ်ႇႁဝ်းၵေႃႈလီ ၺၢၼ်ႇႁဝ်းၵေႃႈလီ ဝီႇရိယ တၢင်းၶတ်းၸႂ်ႁဝ်းၵေႃႈလီၼႆႉ ႁဝ်းၸဵဝ်းပွင်ႇၸဵဝ်းၸႅင်ႈဢႃႈၼႃႇ။ ပေႃးဝႃႈထဝ်ႈမႃးၼႆလႄႈ မၼ်းၼၢၼ်းပွင်ႇၼႃႇ။ ၵူၺ်းၵႃႈ ႁဝ်းလူဝ်ႇလႆႈၶတ်းၸႂ် ၸင်ႇဝႃႈ ပေႃးဝႃႈၵူၼ်းႁဝ်းၼႆႉ မၼ်းပဵၼ်ၶႅၵ်ႇဝႆႉ 4 2 3 ၼႆႉ ၸႂ်ဝႃႈၸွမ်းဢဵၼ်လူး 4 2 3 ၵမ်းလိုၼ်းမႃး ပိူၼ်ႈႁၢမ်ပႅတ်ႈ 4 2 3 ၵမ်းလိုၼ်းမႃး ပိူၼ်ႈႁၢမ်ပႅတ်ႈ ၵမ်းလိုၼ်းမႃး ပိူၼ်ႈတေႁဵတ်းသင်ပႅတ်ႈၵေႃႈ ပိူၼ်ႈတေၵႂႃႇႁၢမ်ပႅတ်ႈၵူၺ်း။